တၢင်းပိူၼ်ႈ ႁိုဝ်လၢတ်ႈတၢင်း ၽၢႆႇၼႃႈၼွင်ႉၵဝ်ၽိတ်း။ ဝၢင်းမိူဝ်ႈၼွင်ႉပီႈယွၼ်း ပွၵ်ႈၶိုၼ်းဝၢႆႇ တိုၵ်ႉသၢႆၵဵပ်းမႃးသႂ်ႇ ၽိုၼ်မႂ်ႇၶေႃးသိူဝ်ႈၼွင်ႉ ၸွၼ်ႇတွၼ်ႈ ၵွႆသႃႇသွင် ၸၢၵ်ႈၶွင်ၼၼ်ႉ ၽူဝ်ၼွင်ႉၼၢင်း ၸွင်ႇသမ်ႉႁၢမ်ႈသေဢိတ်း။ ၶႃႈၼႃႈ မိူဝ်ႈၼၢင်း ဢၢင်ႈတေၼဝ်ႈပိၼ်ႇ ၵႅၼ်ႇပၢႆႈယွတ်ႈႁဵဝ်ႈ မွၵ်ႇသေတႃႉ ဝၢင်းတီႈၽိုၼ်ပၢၼ် ဢၼ်ယိၼ်းထူဝ်း ႁႂ်ႈၽူဝ်ႁၵ်ႉၼၢင်း ၶႂၢင်ႉပွႆႇမႅင်ႇ သႅင်ၼွင်ႉဢိူဝ်ႈပီႈ ယၢမ်းဢၼ်ၼၼ်ႉ မၼ်းၸွင်ႇမီး ၵေႃႉလႂ်ႁၢမ်ႈသေသူ ယၢမ်းဢၼ်ၼၼ်ႉ မၼ်းၸွင်ႇမီး ၵေႃႉလႂ်ႁၢမ်ႈသေသူ ႁႃႉပီႈဝႃႈၼေႃႈ။ ဝၢႆးမိူဝ်ႈၼွင်ႉပီႈပဵၼ်ႁၢင်ႈမႃးယၢၼ် လွင်ႈလႆႈယိၼ်းၽၢၼ်ၼႂ်းၸႂ်ၼႂ်းၶေႃး ဝၢင်းမိူဝ်ႈယိင်းၶျေႃးၼွင်ႉ တေလႆႈၶိုၼ်းယုၵ်ႉယိုၼ်ႈ ယၢင်ႈတၢင်းၵဝ်ႇ ႁဝ်းပီႈသွၼ်လႄႈဢဵတ်းၼႃႇလူး။ ႁူဝ်ႁွႆၶမ်း သမ်ႉတိုၵ်ႉထႅင်ႈသၢႆသဵၼ်ႈၶေႃး ႁူမ်ႇလေႃးထႅင်ႈဝႅၼ်ပၢႆႈလၢႆးၼူၵ်ႉဢိူဝ်ႈ သမ်ႉတၢင်းတီႈတိၼ်တီႈမိုဝ်းၼွင်ႉ သုတ်းသဵင်ႈသဵင်ႈ ပွတ်းၵႂၢင်ႈ ပိူၼ်ႈတိုၵ်ႉၸႂ်ၼၢင်း လိတ်ႈၵူၼ်း သဵင်ႈမူတ်းယဝ်ႉသေလႄႈ တၢင်းပေႃႈတၢင်းမႄႈ ၽူဝ်ၼွင်ႉ ပၢႆဝႃႈ မိူဝ်းလႃႈ မိူဝ်းလႃႈ ဝၼ်းၼႃႈမႃး ယႃႇပေၶႂ်ႈၶိုၼ်းမႃး။ ယွၼ်ႉသင်ၼွင်ႉလႆႈပဵၼ်ႁၢင်ႈ ပဵၼ်ၵႂၢင်ႈလူတ်းပွႆႇဝႃႈ ဢမ်ႇၼၼ် ၸႂ်ယွႆႈဝႆႉၽၢႆႇပိူၼ်ႈ မီးမဵတ်ႉငိုၼ်းလႄႈၶမ်း ၶျၢဝ်းယၢမ်းၼႆႉၼၢင်း သွင်လွင်ႈၵူၼ်းသဵၼ်ႈသၢင်ႈ။ ၺႃးတိူဝ်ႉတူဝ်သူပၼ်ၼွင်ႉတူၺ်း လိူၵ်ႈၽၼ်းလိူၵ်ႈမီး တီႈယဝ်ႉတီႈသုတ်းတႄႉ ႁၢင်ႈၼၢင်းလႆႈယၢပ်ႇတၢမ် လႆႈထုၵ်ႇၶၢမ်ႇတၢင်း ပိူၼ်ႈၼႄသေၵႂၢမ်း မႃးသွၵ်ႈၵၼ်ဝႃႈ ၼၢင်းႁၢင်ႈႁိူၼ်းလူင် သဝ်းႁူမ်ႈႁိူၼ်း ပိူၼ်ႈပီၼိုင်ႈၵူၺ်း တိုၵ်ႉမႂ်ႇမႂ်ႇ ၽႂ်ၵေႃႈႁိုဝ်သမ်ႉတၵ်း ၸိူၵ်ႈတၵ်း သွင်ယဝ်ႉၼႆ ယဝ်ႉၼႆၼေႃႈ။ ယွၼ်ႉပိူဝ်ႈၼွင်ႉၼႆႉ ဢထၢင်ႇယႂ်ႇၸႂ်သုင်သေလႄႈ လႆႈထူပ်းလႆႈၺႃး ၶဝ်ႈမႃးဢွၼ်ၵၼ်ၼေႃႈ လႆႈၶိုၼ်းၵႂႃႇမႃး ၶိုၼ်းၵႂႃႇၼႆႉ ပဵၼ်ၸိူင်ႉၼႆ ၼွင်ႉၼႆႉၼႃႇ။ ပေႃးတႄႉသွၵ်ႈဢဝ်တဝ်ႈႁႃလၢႆတႃလွင်ႈပိၼ်ႇ မဵဝ်းဢိတ်းမဵဝ်းဢွၼ်ႇ ဢမ်ႇၼၼ်ၼၢင်းၵဝ်ၸႂ်ပွတ်းႁၢင်ႈၵူၺ်း ပိူၼ်ႈႁိုဝ်တၼ်းလၢတ်ႈတၼ်းထၢမ် ၵႂၢမ်းလူၺ်ႈဢူၺ်းလဝ်ႈ ႁၢင်ႈပေႃးလႄႇ ႁႅၼ်းၶိူင်ႈၶူဝ်းထွင်ႇၼေႃႈ။ ႁၼ်ၼႃႇႁိုဝ် ႁၼ်ႁိုဝ်ၵမ်းၼႆႉ ပေႃႈၼွင်ႉၼၢင်းၵေႃႈ သဵင်ၶေႃႈၵႂၢမ်းႁၢမ်ႈယၢမ်းၼၼ်ႉ ႁိုဝ်လႆႈယိၼ်း ၵပ်းၵိၼ်းတီႈၸႂ်ၼွင်ႉၵေႃႈ လႆႈလွင်ႈႁႆႈႁၢင်ႈၵူၺ်း။ ၵႂၢမ်းမိူဝ်ႈၼွင်ႉပီႈမႃးႁူမ်ႈၵႂၢမ်းၶေႃ လွင်ႈလူၺ်ႈတၢင်းၵျေႃႇၸႂ်ဢွၼ်ႇ တွၼ်ႈပိူၼ်ႈတေလႆႈယၢၼ်ၸွမ်းႁပ်ႉၸိူဝ်း ၶႅၵ်ႇမႃးႁူမ်ႈပၢင်ၵူၺ်း။ ဝႃႈယႃႇၵႃႈၵမ်းၼႆႉ ထိုင်တီႈပီၼိုင်ႈ ၸိုင်သမ်ႉၶိုၼ်းလႆႈယၢၼ်ပႅတ်ႈဝၢင်း ဢလၢင်းၵေႃႈသုမ်း လုၵ်ႉသုမ်းပီႈလွၼ်ႉၼွင်ႉတၢင်း ပိူၼ်ႈဢွၼ်ၽွမ်ႉၵၼ် ပိၼ်ႇႁူပိၼ်ႇတႃ ဢၢမ်းဢိူဝ်ႈ တီႈသူပ်းမႃးလဵၼ်ႈ ႁဵတ်းလိူၵ်ႈတႃလၵ်းၸင်ႇသူႇ ႁဵတ်းလိူၵ်ႈတႃလၵ်းၸင်ႇသူႇ။ ယၢမ်းမိူဝ်ႈၼွင်ႉပီႈတေယၢၼ်ၵၼ် လၢတ်ႈၵႂၢမ်း ဝၢၼ်ႇဝၢၼ် ၽူဝ်ယူႇတေၸွမ်းမႃး ႁိုဝ်ဝႃႈ ပီလႃႈသဵင်ႈ ၸႃႉလႅင်းလႅင်း တၢင်းပဵင်းၼွင်ႉႁဝ်း တေဢမ်ႇၶၢတ်ႇ တေၽၢတ်ႇၵၼ် မိူဝ်ႈလိပ်းၼႆႉ ၸိုင်ပေႁဵတ်းလႆႈ ပေႃးဢမ်ႇၸွမ်း ၶႂ်ႈႁဵတ်းၼႃႈလူၼႆ။ သူယၢၵ်ႈတူၺ်းလူ သူယၢၵ်ႈတူၺ်းလူ ၵမ်းၼၼ်ႉ လိူဝ်ဝႆႉၼၢင်းၵေႃႉလဵဝ်ၼိုင်ႈ တေပိုင်ႈၽႂ်ၵေႃႈ ႁိုဝ်တေႃႇမႃးလၢတ်ႈၸွမ်း ၶွမ်ႈဢဝ်ၼႃႈၼၢင်း ၵူမ်ႈလူင်းယဝ်ႉသေႁႆႈ ဢဝ်ၼမ်ႉတႃၼႆႉ လႆယွႆႈယမ် သႂ်ႇၶႅၼ်သိူဝ်ႈပေႃႈမိုဝ်း။ ၼွင်ႉၵေႃႈ တၢင်ႉယၢင်ႈတၢင်ႉဝၢႆႇ ၼွင်ႉၵေႃႈ တၢင်ႉယၢင်ႈတၢင်ႉဝၢႆႇ တၢင်းၽၢႆႇတေၽၢၼ် ဢပႃႇၸႂ်ၼႆႉ တေၶၢၼ်ပဵၼ်လႆႈၽိတ်း တၢင်းၵႂၢင်ႈပေႃးၵိၼ် ၽွင်းမိူဝ်ႈၼွင်ႉယႃႇၽၢႆႇ တၢင်းႁႆႈတၢင်းယၢင်ႈၼႃႈႁၢင်ႈ တၢင်းၶမ်ႈ ဢွၼ်ႇလႅင်ဝႆႉၸိုင် ဢၶိုင်ႇ။ ႁိုင်ဢႃႈ ဝူၼ်ႉတူၺ်းလႄႈ ၵမ်းၼႆႉ ၶမ်ႁၢင်ႈၼၢင်း ဢထၢင်ႇ ဢယႂ်ႇ မိူဝ်ႈမိူဝ်ႈတႄႉ မိူဝ်ႈမိူဝ်ႈ ထိုင်တီႈၵမ်းၼႆႉမႃး သမ်ႉၺႃးပိူၼ်ႈဢိမ်ႇမိူဝ်ႈ ပိူဝ်ႈသူပွၵ်ႈၶိုၼ်း ႁူႉထိုင်ဝႃႈ ၽႂ်ၵေႃႈပွမ်တွင်းႁၢင်ႈၼၢင်း ဢၵဝ်ႇ ၽႂ်ၵေႃႈပွမ်တွင်းႁၢင်ႈၼၢင်း ဢၵဝ်ႇ တႄႉၼေႃႈ တႄႉၼေႃႈ။ ၵမ်းၼႆႉ ပဵၼ်ဝႆႉၸိူင်ႉႁိုဝ် လူင်လၢင် ပေႃးတေယၢၵ်ႈတူၺ်း ပွတ်းၵၢင်ႁၢင်ႈ တီႈယၢၼ်မႃး ပေႃးသမ်ႉတူၺ်းၺႃး ၸွမ်းဢူၵ်း ၽူၵ်ႇမူၼ်း ယူႇၼႂ်းယူဝ်း ပေႃးသၼ်ႇလူၺ်ႈလူၺ်ႈ ၵူၺ်းႁူႉၼၢင်း လႆႈထူပ်းဢဝ်ၼႆၼေႃႈ။ ၸဵမ်ဢတီႈတူဝ်တီႈတႃၼႃႈၵၢင် ၼိူဝ်ၼၢင်းသဝ်သႃႇ ၼႃႈလိူင်ၼမ်ႉတွင်ၵူၺ်း တူၺ်းတီႈတိၼ်တီႈမိုဝ်း ဢလိုဝ်ႈ ဢလိုဝ်ႈႁၢင်ႈပေႃး တၢၼ်ႇႁွႆးၸၢၵ်ႈၶႆႈၼႃႈ။ မိူဝ်ႈဢၼ်တပေႃႈမႄႈလၢတ်ႈ မႅင်ႇဢမ်ႇထွင်ႇ တႃသွင်ႇမိုၼ်းလိူင် ၶဵဝ်ႈၽိူၵ်ႇဢႃသူမ်း သမ်ႉတွပ်ႇဝႃႈ ယႃႇလၢတ်ႈ ယႃႇလၢတ်ႈၼႃႈ ယႃႇလၢတ်ႈလႃႈ ၵူၼ်းထဝ်ႈၵူၼ်းၵႄႇ ႁူဝ်ႁူဝ်သႃႇ။ ယႃႇႁိုဝ်ၵမ်းၼႆႉ ၼၢင်းႁႆႈၶၢင်ႈ ႁွင်ႉႁႃပေႃႈတၢင်းမႄႈ ၸႄႈၵူဝ်ႇထူင်ၶိူင်ႈၶူဝ်း ဢလူဝ်း ဢလူဝ်း ႁင်းပေႃႈတၢၼ်ႇ ၼၢင်းတႃႇယၢမ်းၵူၼ်း ၼၢင်းၶႃႈၽိတ်းယဝ်ႉၼေႃႈ ပေႃႈတၢင်းမႄႈမႃးတႃႇ မႃးႁွင်ႉတၢင်းႁႆႈပေႃႈဢွၼ်ႇဝႆႉယဝ်ႉၼေႃႈ။ သင်ဝႃႈႁဵတ်းၼႆဝႆႉမႃး ၺႃးထူမ်သူမ်ၵႂၢမ်းပိူၼ်ႈၵူၼ်း ဝၢၼ်ႈလင်သၼ်ၼႆႉသေ ၼၢင်းႁၢင်ႈၵူၼ်းဢထၢင်ႇယႂ်ႇ ၼႂ်းဝၼ်းၼႆႉ သူၼ်ၼႆႉ။ ၵူၼ်းႁၢင်ႈလီတီႈတၢင်းသဵင်ႈၸိူဝ်းၼႆႉ တီႈၵႆႉမေႃလဵပ်ႈႁဵၼ်း ၼူၵ်ႉထူဝ်ႇဢၢင်ႈတေၶႂ်ႈယဵၼ်း လဵၼ်ႈလုၺ်းၼမ်ႉမိူၼ်ၼူၵ်ႉႁၢင်ႈသႃႇ တႃႇပဵၼ်လႆႈၵိၼ်ၼမ်ပဵၼ်လႆႈလႃႈၼႃႈ ဢေႃႈ တႃႇပဵၼ်လႆႈၵိၼ်ၼမ်ပဵၼ်လႆႈလႃႈၼႃႈ။ သၢဝ်ဢွၼ်ႇသူၺ်သီ သူၺ်ပီတိုၵ်းၵူင်ယွၼ်း ၼွၼ်းလူႉယွင်ႈၸိုၼ်ႈၽူင်း ၽိူၵ်ႇၶၢဝ်ၶဝ်ႈၼႂ်းၼႃး။ ပႃးႁူဝ် ဢွၼ်ၽွမ်ႉၵၼ်ဝူၼ်ႉၸွမ်း တီႈယွမ်းတီႈလူၼ်ႉ ဝူတ်ႈၼၢင်းႁၢင်ႈလဝ်ႈ ဢထၢင်ႇမႃးယႂ်ႇ ၽႂ်ၵေႃႈပေယိူင်ႈ ပေႃးလႆႈႁဵတ်းပိူင်သေယဝ်ႉ ၶိုၼ်းလႆႈၵႄႇယၢပ်ႇၼႃႇ သၢဝ်ႁၢင်ႈလဝ်ႈဢွၼ်ႇၸိူဝ်းလႆႈတွင်းဢဝ် ၺႃႇတၢၼ်ႇယုင်ႈၵႂၢမ်း မႃးပီႈလုင်းမႃးၶဝ် ယဝ်ႉၵႂႃႇ ယဝ်ႉၵႂႃႇၼေႃႈ။ ၼွင်ႉၶိုၼ်ႈပၢႆႈဝႆးလိုၼ်း ၼွင်ႉၶိုၼ်ႈလႆႈပၢႆႈ ပွၵ်ႈပၢႆႈတၢင်းလင် ဝႃႈၼႆ ပဵၼ်ယွၼ်ႉၵွပ်ႈသင် ဢၼ်ၼၼ်ႉ ဝူၼ်ႉႁႂ်ႈပွင်ႇပွင်ႇလႄႈ ၼွင်ႉယိင်းဢၼ်ၼၼ်ႉ။ တွမ်ပၢၵ်ႇၽူႈယိင်း ၼုင်ႈသိၼ်ႇလၢႆး၊ တွမ်ပၢၵ်ႇၽူႈၸၢႆး ၼုင်ႈၵူၼ်ႈၵွမ်ႈ၊ တၢႆတေႃႇတဵင်ႈ ၽႂ်ဢမ်ႇလဵင်ႉၶဝ်ႈၽႂ်၊ တိၼ်မိုဝ်းပဵၼ်ၶႃတွင်ႉ ပိူၼ်ႈဢမ်ႇႁွင်ႉပၼ်လၢႆ၊ တၢၼ်ႈၶူဝ်ႁႂ်ႈယုမ်ႉ တၢၼ်ႈယုမ်ႉႁႂ်ႈႁၢႆလၢႆ၊ တွႆႇၸင်ႇလင် မၢင်ၸင်ႇမေႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၵွပ်ႈပိူဝ်ႈမၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈပၼ် လႆႈသျႄးပၼ် ၸႃႇၵ ၸႅၵ်ႇမႅင်ႇၽႄပၼ် ၵူႈမိူဝ်ႈၵူႈဝၼ်း ၼင်ႇႁိုဝ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလီဝူၺ်ႇလီၸင်းလီၸၢၼ်း တေဢမ်ႇလႆႈဝိၼ်ႇၵွင်လင်ပႅတ်ႈ ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တီႈပဵၼ်ပီႈၸေးဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈ သျႄးပၼ်ၼမ်ၼမ်ၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ တၵ်းတေလႆႈထွမ်ႇယိၼ်းၸွမ်းၵၼ် ၵဵဝ်ႇလူၺ်ႈလွင်ႈၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၸႃႉၸိူဝ်းၼႆႉ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၶႃႈၼေႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယိင်းၵဝ်တွင်းဢဝ်ၵႂၢမ်းၸၢႆးလူး လိၼ်ႁၢႆဝၢၼ်ႇၶိူဝ်း လုၵ်ႈတႆးလူင် ပိၵ်ႉသမ်ႉမိူင်းပိူၼ်ႈလီ ၵျေႃႇပျေႃႇလူၼ်ႉ ၼူၼ်ႉဢွၼ်ႇ ပဵင်းၸူမ်းသူင် ထုင်ႉၽဵင်ၸိူဝ်ႉၶိူဝ်းပိူၼ်ႈမၼ်း ဢမ်ႇမိူၼ်တႆးၼႃႇ မိူၼ်တႆး။ လွင်ႈၵိၼ်ၼုင်ႈယူႇ ၽုင်မူႇပိူၼ်ႈတၢင်ႇယၢၼ် မၼ်းႁႅင်းလိူင်ႇပိူင်ထုင်ႉၼႃႇ မၢင်ၸႃႉၵူၼ်းထႆး။ ၸၢႆးၶႂ်ႈပၼ်သတိတီႈၼၢင်း မိူဝ်ႈၶဝ်ႈသဵၼ်ႈတၢင်း ၼွင်ႉဢွၵ်ႇၽၢၼ်ႇ ယၢၼ်ထုင်ႉမိူင်း တီႈတႆးထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပေႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သူင်ႇၵျိူၵ်ႈၸိူဝ်ႉၶိူဝ်းပိူၼ်ႈ ႁႅင်းၼႃႇလီလႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ၽွင်းဢၼ်ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႂ်တပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တီႈဢၼ်သၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပေလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ႇၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇတေဝႆႉ တႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ။ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇ ၼၵ်းၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ မၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃး တၵ်းတေလႆႈႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ မွင်ဝၼ်းၵေႃႈ ပဵၼ်ၵႂၢမ်းလူင် ၵႂၢမ်းလွင်ႈ ၶူင်းဝေႃးႁႃႇရ တီႈပဵၼ်ၵပ်းယႃႈတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸွႆႈၵၼ်ၶိုင်ပွင်ၵေႃႇတင်ႈ ပုၵ်းတင်ႈမႃး လၢႆပၢၵ်ႇလၢႆႁဵင်ပီ မိူင်းၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၸၢႆးမူးလိင်ႇ ယဝ်ႉၵေႃႈ သဵင်ၵွင်မွင်း ၵွင်မွင်းသိူင်ႇၶႃႈ။ ၼႂ်းဝၼ်းၸၼေႇ ဝၼ်းသဝ် ၼင်ႇၼႆၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၼႆႉၵေႃႈ ပဵၼ်ၶေႃႈၸေႇတၼႃႇလီ ၶွင်ၸၢႆးတႆးႁဝ်း ဢမ်ႇၸႂ်ႈလႆႈသေႇၼေႇတေႃႇယိင်းတႆး ပဵၼ်ၼင်ႇၼႆၶႃႈၼေႃႈ။ ၸိုင်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းၸၢႆး ၽူႈမီးဢဵၼ်ႁႅင်း ၵႅၼ်ႇၶႅင် ၼႂ်းတၢင်းႁတ်းႁၢၼ်သေလႄႈ ၼွင်ႉတႃႉမႆႈၸႂ် ၸွမ်းလုၵ်ႈလၢင်းလုၵ်ႈလၢၼ်ယိင်း မၢဝ်ႇသၢဝ်တႆးႁဝ်းၶႃႈၼႆလႄႈ ၵွပ်ႈပိူဝ်ႈဝႃႈၼင်ႇႁိုဝ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇဝႃႈယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ လႆႈၶိုၼ်းၶူၺ်ၶိုၼ်းပႂ်ႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ၶႅၼ်းတေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်ႇ ယႃႇပေပၢႆႈပႅတ်ႈသေလႄႈ ပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပလၢင်ႇပဵၼ်ယုၵ်ႉယၢၵ်ႈယိုဝ်းယႃႉ ႁဵတ်းႁႂ်ႈၶိူဝ်းတႆးႁဝ်းၶႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵႃႉ ပေႃးႁဝ်းၶႃႈဢမ်ႇမီးယဝ်ႉၼႆၵေႃႈ ပဵၼ်ဢၼ်ဝႃႈ မၼ်းဢမ်ႇမီးတၢင်းလီတၢင်းၵျႃႉ ပၢၼ်ပဵၼ်ၵူၼ်း ၽႃႇသႃႇၵေႃႈယဵၼ်း ၵူၼ်းၵေႃႈယဵၼ်း ယဵၼ်းပဵၼ်ဢီႈသင် ၵူႈသမ်ႇၵူႈလွင်ႈၵႂႃႇ ၵမ်းလိုၼ်းသုတ်းၵေႃႈ ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶိူဝ်းတႆးၵေႃႈ တေယုပ်ႈယွမ်းၵႂႃႇ မီးၸိူဝ်ႉၶိူဝ်းၵူၺ်းၼႃႇ ဢမ်ႇမီးၽႃႇသႃႇ၊ မီးၽႃႇသႃႇၵူၺ်းၼႃႇ ဢမ်ႇမီးၵူၼ်း ၵေႃႈတီႈတေဢဝ်မႃးဢုပ်ႇ ဢဝ်မႃးလၢတ်ႈ ဢဝ်မႃးတႅမ်ႈ ဢဝ်မႃးႁေႃး ဢဝ်မႃးတီႉ ဢဝ်မႃးတႅမ်ႈဝႆႉ ၼႂ်းပပ်ႉၼႂ်းၶူၺ်ႇ ၶႅပ်း ၼႂ်းၶႅပ်းၼႂ်းၶူၺ်ႇ ဢၼ်လႆႈၶိုင်ပွင်ဝႆႉ တႃႇလုၵ်ႈလၢင်းလုၵ်ႈလၢၼ် ပဵၼ်ၵႂၢမ်းလီၵႂၢမ်းၵျႃႉ ၶိူဝ်းတႆးႁဝ်းၼႆလႄႈ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈလႆႈၵႂၢမ်းသေႇၵႂၢမ်းၼႄ။ ပေႃးၸိူင်ႉၼင်ႇၼၼ်ၵေႃႈ ၶႅၼ်းတေႃႈၸွႆႈၵၼ် မူၼ်ႉမႄးၶိုင်ပွင်ဝႃႈ ၵၢပ်ႈပၢၼ်မိူဝ်ႈလဵဝ် ၼင်ႇႁိုဝ်ၸိူဝ်ႉၶိူဝ်းတႆး တေမေႃယူႇၵႂႃႇၵိၼ်ၵႂႃႇၸွမ်းၵၼ် ၼႂ်းၵမ်ႇၽႃႇလေႃးၵႃႉ ဢမ်ႇပၢႆႈပႅတ်ႈၵၼ် ဢမ်ႇတႅၵ်ႇယၢႆႈၵၼ် ႁူႉၸၵ်းမဵတ်ႉတႃႇဢီးလူတေႃႇၵၼ် ၸွႆႈထႅမ်ၵမ်ႉထွၵ်ႈတေႃႇၵၼ်သေလႄႈ ၸိူဝ်းၸႃႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တိုၵ်ႉယူႇတၢင်းလပ်းသိင်ႇ ၽူႈမီးတၢင်းႁိူဝ်ႈပိူင်သႂ်ၵေႃႈ ဢဝ်တၢင်းမဵတ်ႉတႃႇတြႃး ထွင်ႇပိူင်ပၼ်သေလႄႈ ႁႂ်ႈၶဝ်မီးသဵၼ်ႈတၢင်းပႆ မီးတႃႇတီႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ။ ဢမ်ႇမီးၼႃႈၵၢၼ် ၼင်ႇႁိုဝ်တေမီးၼႃႈၵၢၼ်၊ ဢမ်ႇမီးလုၵ်ႈလၢၼ် ၼင်ႇႁိုဝ်တေမီးလုၵ်ႈလၢၼ်၊ မီးလုၵ်ႈလၢၼ် ၼင်ႇႁိုဝ်တေဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇမႂ်ႇသုင်၊ ၼင်ႇႁိုဝ်တေမီးတၢင်းၶတ်းၸႂ် လွင်ႈသိၼ် လွင်ႈသမႃႇထိ လွင်ႈပိင်ႇၺႃႇ၊ တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းလႅတ်း ၸၢင်ႈသႅဝ်း ပၢၼ်ပဵၼ်ၵူၼ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ၶိူဝ်းတႆးႁဝ်းၶႃႈ ယႃႇပေပွႆႇႁႂ်ႈလုၵ်ႈလၢၼ် လႄႇမိူၵ်ႈလႄႇလိူင်ႇ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ထူၺ်ႈၸႂ်ပႅတ်ႈလၢႆ ၵိၼ်လၢႆ ယူႇလူင်ယူႇလူင်ၵိၼ်လၢႆ လႄႇမိူၵ်ႈလႄႇလိူင်ႇ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီဢေႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ လုၵ်ႈလၢင်းၽႂ်ၽႂ်ၵေႃႈႁၵ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၶတ်းၸႂ်ႁႂ်ႈတူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ လႆႈမီးပိင်ႇၺႃႇ ပၢႆးႁူႉပၢႆးမေႃတႃႇသေႇၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇၶွင်ၶိူဝ်းတႆးႁဝ်း ယႃႇပေသေႇၼႄၵျၢင်ႉ ၶႅၼ်းတေႃႈႁႂ်ႈမူၼ်ႉမႄးၵျၢင်ႉသေလႄႈ ၼင်ႇႁိုဝ်ၶိူဝ်းတႆးႁဝ်းတေၶိုၼ်ႈယႂ်ႇတိူဝ်းတွၼ်းၵႂႃႇ ဝၼ်းတႃႇမိူဝ်းၼႃႈ ၵၢပ်ႈပၢၼ်ႁဝ်း ယႃႇပေလႆႈဢဝ်ၶိူဝ်းႁဝ်းလႆႈလူႉလႆႈသုမ်း ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် တီႈ 21 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 လွင် 4 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ၵေႃႈ ပွင်ႇဝႃႈ ႁဝ်းတိုၵ်ႉယူႇၼႂ်းဝႃႇသၢမ်လိူၼ်ယူႇ။ မိူဝ်ႈလဵဝ်ၵေႃႈ ပဵၼ်ပီသႃႇသၼႃႇ 2567 ဝႃႇၼႆလႄႈ ပေႃးပဵၼ်လိူၼ် 10 ဢၼ်ဝႃႈၼၼ်ႉ ဢမ်ႇဝႃႈဝႃႇလႂ်ပီလႂ်ၵေႃႈယဝ်ႉ 10 မႂ်ႇ 10 လွင်ၵေႃႈယဝ်ႉ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပူၵ်းတႃႇႁူးလႄႈသွၵ်ႉၵျႃႉ သွၵ်ႉၵျႃႉလႄႈပူၵ်းတႃႇႁူး သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း။ ပေႃးလိူၼ် 10 ငိူင်ႉဝႄႈ သွင်လုၵ်ႈဝၼ်းၼႆႉ ပဵၼ်ၼင်ႇပၢတ်ႈၼိုင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပၢႆပေႃးလိူၼ် 10 ဢေႃႈ ပဵၼ်လိူၼ်ၵူပ်ႉၶႃႈ။ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပူၵ်းတႃႇႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 10 လွင် 15 ၶမ်ႈ။ လိူၼ်လပ်းၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေးဝႃႈ ဢဝ်ၵၼ်ပဵၼ်ၽူဝ်ပဵၼ်မေးဝႃႈ သိုဝ်ႉၶၢႆ ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ဝႃႈ တေၸႃႉဝၢၼ်ႇၵႃႈသွမ်းၼႃး ၵဵဝ်ႇၸႃးၽုၺ်ႇပၢင်လိၵ်ႈပၢင်တြႃးဝႃႈ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆးဝႃႈ ဢွၵ်ႇၵႂႃႇၵႃႉမိူင်းၵႆဝႃႈ ၸႃႉၸိူဝ်းၼႆႉ ဢဵၼ်ဢၢၼ်းပိတ်ႉၸုပၼ်ႇ ဢၼႃႇၵၢတ်ႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၼ်ႈၵိုမ်းၵႂႃႇ ဝၼ်းတႃႇမိူဝ်းၼႃႈ။ လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းႁႅၵ်ႈလႃးလႃး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ။ ဢမ်ႇၸႂ်ႈၶေႃႈႁၢမ်ႈသီး ၵူၺ်းၼႃႇဝႃႈ ပိူၼ်ႈလႄႇၵၼ်လႃးလႃး ၽႂ်လႂ်ၶႂ်ႈၸၢမ်းတူၺ်းၵေႃႈ ႁဵတ်းၶႃႈလႃႈ။ ၺႃးမႃးယဝ်ႉတင်းၼမ် မွင်ၵေႃႉၶႂ်ႈလႆႈၵၼ်ၼႄႇ။ ၼၢင်းယိင်းၶႂ်ႈလႆႈၽူဝ်ဝႃႈ ၸဝ်ႈသၢင်ႇၸဝ်ႈၸၢင်းၶႂ်ႈထၢၵ်ႈဝႃႈ ၸႃႉၸိူဝ်းၼႆႉ၊ ၵူၼ်းၸၢႆးၶႂ်ႈလႆႈမေးဝႃႈ ၸႃႉၸိူဝ်းၼႆႉ။ မွင်ၵေႃႉၼႆႉ တေဢဝ်ၸၢင်ႉဢဝ်ၵႂၢႆးသင်မႃးၸိုတ်ႉတိုတ်ႉၸၼ်ဝႆႉ မၼ်းဢမ်ႇလႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈတိုၵ်ႉၶႂ်ႈလႆႈၵၼ်ၼၼ်ႉ ထူၼ်ႈဢဝ်လူး ၵမ်းၼၼ်ႉ ၵမ်းၼၼ်ႉ ပေႃးဢိမ်ႇၸၢၼ်ႈၵၼ်မႃး ပေႃးၶႂ်ႈပႅတ်ႈယဝ်ႉၵေႃႈ ဢႃႇယၢင်ႇႁၢမ်ႈသီးၵေႃႈဢမ်ႇလႆႈဢႃႈ။ ၼၼ်ႉမၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ တၼ်ႇႁႃႇၵိလေႇသႃႇ ပၢၼ်ပဵၼ်ၵူၼ်းလူး။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ၶိူဝ်းတႆးႁဝ်း ပူႇႁဝ်း ၼၢႆးႁဝ်း ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၵေႃႇတင်ႈပူၵ်းတင်ႈ ပိူၼ်ႈဢၢပ်ႇၼမ်ႉၵတ်းၼမ်ႉမႆႈ ပိူၼ်ႈလႆႈႁၼ်ဢၵျူဝ်းလႄႈ ဢပျၢတ်ႈမႃးဢွၼ်တၢင်းႁဝ်း ထိုင်လႆႈတႅမ်ႈၶပ်ႉဝႆႉ ပၼ်ႁဝ်းၶႃႈ တႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ မွင်ၸဝ်ႈမွင်ပႃးၵေႃႈ လႆႈႁေႃးဝႆႉပဵၼ်ၶေႃႈဢေႃးဝႃႇတ မီးတင်းၼမ် ပဵၼ်ပုၼ်ႈၽွၼ်းလီၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၸႂ်ၵျိူၵ်ႈၸႂ်ထိုၵ်ႈ ၼင်ႇႁိုဝ်ႁဝ်းၶႃႈတေလႆႈဝႄႈတၢင်းမိူၵ်ႈတၢင်းလိူင်ႇသေလႄႈ ႁဝ်းၶႃႈ ထိုင်လႆႈၽိတ်ႈပၢင်းဢဝ်မႃးပဵၼ်တၢင်းႁိုင် ပိုင်ႈသႂ်ႇထွင်ပိူင် ပိုတ်ႇၽုၺ်ႇပၼ်သဵၼ်ႈတၢင်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈၵျၢင်ႉလီၵမ်လီ ၸွမ်းၵၼ် ၸေႇတၼႃႇဢမ်ႇၸႂ်ႈ တႃႇတီႈတေမႃးသေႇၼေႇယႃႇ တဝ်ႈၵဝ်ႇသမ်ႇၵျႂႃႇ တေႃႇၸဝ်ႈလႂ်ပႃးလႂ်ဢေႃႈ။ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ၵူႈၸဝ်ႈၵူႈပႃး။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်း ပိူၼ်ႈလႄႇၵၼ်လႃးလႃးၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ။ မွင်ၵေႃႉၵေႃႈ ၸၢမ်းတူၺ်းၵေႃႈ ၺႃးတႄႉဝႃႈ ပီႈၼွင်ႉႁဝ်းၶႃႈ။ ဢလူဝ်း ၵဝ်တႄႉၵဝ်မီးငိုၼ်း ၵဝ်တေဢဝ်ဝၼ်းလႂ်ၵေႃႈလႆႈ ဢဝ်မိူဝ်ႈလဵဝ် သုမ်းငိုၼ်းဢဝ်လူး၊ ၼၢင်းယိင်းႁုပ်ႈငိုၼ်း ပၢႆႈပႅတ်ႈဢဝ်လူး၊ မိူဝ်ႈလဵဝ်ၵေႃႈ ၶၢၼ်ၸႂ်ယူႇၼၼ်ႉၼႃႇ၊ ငိုၼ်းၶမ်းၵေႃႈသဵင်ႈယဝ်ႉ။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၼၼ်ႉ ပိူၼ်ႈၶႂ်ႈၸၢမ်းတူၺ်း ႁဝ်းၵေႃႈဢမ်ႇဝႃႈ ပီႈၼွင်ႉႁဝ်းၶႃႈ၊ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းၶိူဝ်းတႆးႁဝ်းၶႃႈတႄႉ ပိူၼ်ႈလႄႇၵၼ်ၼၼ်ႉၵေႃႈ သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ တႆးဢၢင်း တႆးတဵၼ်း တႆးတဵၼ်း တႆးဢၢင်း ၵမ်ႈၼမ်ၼမ် တေလႄႇၵၼ်တႆႈသၢႆ မႁႃႇမဵတ်ႉတႃႇယႂ်ႇလူင်ၼၼ်ႉၵေႃႈ ပိူၼ်ႈတေၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ လွႆးၵျူဝ်ႇၵျူဝ်ႇ ပိူဝ်ႈပႅတ်ႈၵၼ်ၶႃႈ။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၼႄႇ ဝၼ်းမႃႉၶၢမ်ႇၼႄႇ ၽူႈမီးၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉၼႄႇ ၸႃႉၸိူဝ်းၼႆႉ မိူၼ်ၼင်ႇပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉဢေႃႈ။ ၵေႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီငူး ၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႈၵျႃႇ ၼုမ်ႇႁၢႆးၸၢႆးယိင်း ၼင်ႇပၢတ်ႈ ဢႃႇယုဢသၢၵ်ႈ တႄႇၼႃႈႁိူၼ်းယဝ်ႉၵေႃႈယဝ်ႉ ဢမ်ႇပႆႇလႆႈတႄႇၼႃႈႁိူၼ်းၵေႃႈယဝ်ႉ ပဵၼ်ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉၶႃႈ။ မွင်ၵေႃႉယူႇၸွမ်းၵၼ်မႃး ၸဵမ်မိူဝ်ႈပဵၼ်လုၵ်ႈႁဵၼ်းပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉႁၵ်ႉၵၼ်မႃး ၸဵမ်မိူဝ်ႈယူႇဝၢၼ်ႈလဵဝ်ၵၼ်ပုၼ်ႉၼေႃႈ။ လဵၼ်ႈၸွမ်းၵၼ် ၵႂႃႇႁႆႈၵႂႃႇသူၼ် လဵၼ်ႈၸွမ်းၵၼ်တႃႇသေႇ တေႃႇပေႃးလႆႈၸူပ်းၸမ်ႉၸွမ်မႃး တေႃႇပေႃးလႆႈၸူပ်းမႃး ႁဵတ်းၵၢၼ်ၸွမ်းၵၼ် ၵမ်းလိုၼ်းသုတ်းမႃး ႁဵတ်းၵႂႃႇႁဵတ်းမႃး ၽၢႆႇၵူၼ်းၸၢႆးၵေႃႈၸႂ်ပိူင်ႈ ၽၢႆႇၼၢင်းယိင်းၵေႃႈၸႂ်ပိူင်ႈ မိူဝ်ႈၽွင်းယၢမ်းၵၢမ်ႇဢူၼ်ႈပိူဝ်ႉ ၸွင်ႇႁၼ်ၶႃႈ ၽိတ်းၵၼ်မေႃးမေးၵၼ် ဢမ်ႇယၢမ်ႈထုပ်ႉယၢမ်ႈပေႃႉၵေႃႈ ထုပ်ႉၵၼ်ပေႃႉၵၼ် ႁႅမ်ၵၼ် မၢပ်ႇမႂ်ႈတေႃႇၵၼ် ယိတ်ႈၵၼ် သိူင်ႇၵိၼ်သိမ်းၵိၼ်တေႃႇၵၼ် ၼၼ်ႉထိုင်ၽွင်းယၢမ်းၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းဢူၼ်ႈပိူဝ်ႉ ဢၵျၢင်ႉယၢမ်ႈယွၵ်းယွၵ်း ၼႃႇ ယၢမ်ႈသူႇယႃႈၵိၼ်လဝ်ႈ သူႇယႃႈၵိၼ်လဝ်ႈ ၼႃႇ ဢမ်ႇယၢမ်ႈလႄႇတီႈၼၼ်ႈတီႈၼႆႈ ၵၢင်ၶမ်ႈၵၢင်ၶိုၼ်း ႁဵတ်းယဝ်ႉ ၵမ်းၼၼ်ႉ ၼၼ်ႉထိုင်ၽွင်းယၢမ်း ၵၢမ်ႇဝႃႇသၼႃႇဢူၼ်ႈပိူဝ်ႉ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ပေႃးလိူၼ်လပ်းမႃး ပိူၼ်ႈထိုင်လႄႇၵၼ် တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇၵျူဝ်ႇပိူဝ်ႉပႅတ်ႈ ၼင်ႇႁိုဝ်ဢၵုသူဝ်ႇဢပျၢတ်ႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၼၼ်ႉ ၸိူဝ်းၸႃႉမီးဝူတ်ႈၵၢမ်ႇတၢင်းတိမ်ႇလီတေႃႇၵၼ် တေဢမ်ႇလႆႈမႃးပၼ်တၢင်းၶီလိူတ်ႇမႆႈ တေဢမ်ႇလႆႈမႃးႁဵတ်းႁႂ်ႈႁဝ်းၶႃႈလႆႈႁွင်ႉႁႆႈတေႃႇၵၼ်သေလႄႈ ပဵၼ်ၽွၼ်းလီၵႂႃႇ ၼင်ႇႁိုဝ်ႁဝ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ၵေႃႈယဝ်ႉ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ တေယူႇၸွမ်းၵၼ် ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ တုၵ်ႉၶၵေႃႈႁူမ်ႈၶီ မီးၵေႃႈႁူမ်ႈၸၢမ် လႆႈႁပ်ႉၶၢမ်ႇဢဝ်ၽွၼ်းလီတေႃႇၵၼ် ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် လိူၼ်လပ်းပိူၼ်ႈထိုင်လႄႇၵၼ်တႆႈပႅတ်ႈၼေႃႈ ၸုမ်ႇၽႂ်ၸုမ်ႇမၼ်း ၵေႃႈၸုမ်ႇၸုမ်ႇ ဝၼ်းပုတ်ႉတႁူး ဝၼ်းပုတ်ႉတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸႃႉယူႇယၢၼ်ၵႆၵေႃႈ ႁၢင်ႈႁႅၼ်းၼေႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ၵၢမ်ႇၸတႃႇဝႃႇသၼႃႇ ထိုၵ်ႈၵၼ်ၼႆၵေႃႈ တၼင်းလႃႇဢေႃႈ ဝၼ်းၸၼ်တီႈ 30 ၼၼ်ႉၶႃႈ လိူၼ် 10 လွင်ႈ 13 ၶမ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵႂႃႇတၢင်းလႂ် သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ ၵႂႃႇတၢင်းလႂ် ႁႂ်ႈပိူၼ်ႈမဵတ်ႉတႃႇဢေးလူ လွင်ႈၼႃႈၵၢၼ်ၼႃႈငၢၼ်း တၢင်းႁႃၵိၼ်ႁႃယမ်ႉ လွင်ႈၸူၵ်ႈလွင်ႈလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လွင်ႈၼႃႈၵၢၼ်ၼႃႈငၢၼ်း ပိူၼ်ႈမႅင်ႇၸႅၵ်ႇၵႃႉၸႅၵ်ႇၽႄပၼ်ႁဝ်း ၼၼ်ႉၵွပ်ႈပိူဝ်ႈဝႃႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း တႆးဝၼ်းၼၼ်ႉၶႃႈၼႃႈ။ တၼင်းလႃႇ ဝၼ်းၸၼ် ထီႉ 30 ၼေႃႈ။ ၸိူဝ်ႉၸႃႉဝႃႇသၼႃႇ ထိုၵ်ႇၵုသူဝ်ႇထိုင်ၶႃႈ လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ မွင်ၵေႃႉ ၵၢမ်ႇၸႃႇတႃႇဝႃႇသၼႃႇ ပိုတ်ႇၽုၺ်ႇယဝ်ႉၵေႃႈ လႆႈႁူဝ်ႁဵင် ႁဵတ်းၵႂႃႇႁဵတ်းမႃး လႆႈႁူဝ်သွင်ႇဢႃႈ လႆႈႁူဝ်သွင်ႇ ၵမ်းၵေႃႈ လႆႈႁူဝ်သႅၼ်ၼေႃႈ။ ပႅၼ်ႇၵႂႃႇပႅၼ်ႇမႃး မွင်ၵေႃႉၵေႃႈ တူၵ်းယၢပ်ႇတူၵ်းၽၢၼ်ၼေႃႈ ပၢၼ်ပဵၼ်ၵူၼ်း လႆႈႁူဝ်လၢၼ်ႉၵၼ်ယဝ်ႉ။ ပေႃးဢမ်ႇၵိၼ်ဝူၺ်ႇၸၢႆႇဝူၺ်ႇၼေႃႈ ပေႃးဢမ်ႇၸႂ်ၸူႉၸႂ်ၼမ် ပေႃးဢမ်ႇၶဝ်ႈပၢင်တေႃႇပၢင်လွင်း ဢူဝ်ႈ ပဵၼ်ပုၼ်ႈၽွၼ်းလီယဝ်ႉဢႃႈ ပၢၼ်ပဵၼ်ၵူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇမႃး ၵူဝ်းၵႆႇတႆႈမိူဝ်ႈၼႆႉ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇႁဝ်းၶႃႈၼႄႇ တေၸႃႉပိုတ်ႇၽုၺ်ႇၵႃႉ ပုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇၼႄႇ ၸႃႉၸိူဝ်းၼႆႉ မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈလႆႈၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ဝၼ်းမၼ်ႈဝၼ်းၵိုမ်းပႃး ဝၼ်းၸၼေႇ ဝၼ်းသဝ် ထီႉ 26 ၵၼ်တေႃႇတေႃႇ ဝၼ်းသဝ် ထီႉ 21 ပဵၼ်လိူၼ် 10 လွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်ႉၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီတေၸႃႉ သွင်ၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီႁဵတ်းဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း တေၸႃႉၶုတ်းၼမ်ႉမေႃႇ ၼမ်ႉႁွင်ႈၼမ်ႉၼွင် ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉဢေႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမႅၼ်ႈ ႁဵတ်းႁႂ်ႈၵေႃႇတင်ႈပုၵ်းတင်ႈမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ပၢၼ်ပေႃးၸိူဝ်းၸႃႉမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈတေၸႃႉတႃးႁၵ်ႉ တႃးၵုပ်း တႃးၵူၺ် တႃးပေႉ တႃးၵွင် ၶႅမ်ႉလီၼႃႇၶႃႈ။ မိူဝ်ႈၼႆႉ တေၸႃႉတႃးႁၵ်ႉၵၼ် ပီႈၼွင်ႉႁဝ်းၶႃႈ။ ပၢၼ်ပေႃးသိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈၵေႃႈ ၸၢင်ႉမဵဝ်းလဵဝ်မိူဝ်ႈၼႆႉ။ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင်ၶိတ်းတူၵ်းသႂ်ႇ ၼင်ႇၽၢတ်ႇႁႃႈ ၼင်ႇၽၢတ်ႇသြႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းလီၼိမ်ပဵင်းဢေႃႈ မိူဝ်ႈၼႆႉၶႃႈ။ ပဵၼ်ဝၼ်းလွတ်ႈလႅဝ်းၶႃႈ။ ဢမ်ႇမီးယၢၼ်ႇသူႉၽေးၶဵၼ်ယႃႉ တဝ်ႈၵဝ်ႉတေႃႇတၢင်း တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶွင်ႁဝ်းမဝ်ႇၵႃႈ။ ဢူဝ်ႈ မိူဝ်ႈၼႆႉ ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈ ၶိတ်းတူၵ်းသႂ်ႇ ၼင်ႇၽၢတ်ႇသွင် ၼင်ႇၽၢတ်ႇၵူပ်ႉပႃး ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ပုၼ်ႈၽွၼ်းလီၼႃႇ။ ယုၵ်ႉၶိတ်းတူၵ်းသႂ်ႇ ၼင်ႇၽၢတ်ႇႁႃႈ ၼင်ႇၽၢတ်ႇသြႃႇ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးတႃႉသေ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၶွင်မီးၵႃႇထႃႇ ၶွင်မီးဢႃႇၸရိယႃႇ ယုၵ်ႉမုၼ်းပွၵ်ႈၵႃႇထႃႇ သၢင်ႈၸႂ်ပၼ်မဝ်ႇၵႃႈ မုၼ်ၽွင် တီႈပွင်လေႃးယူႇၼႂ်းလႅမ်ႈတဵၼ်းႁွမ် ၸဝ်ႈၶုၼ်သိၵျႃး သြႃႇသမႃးၸဝ်ႈႁဝ်းၶႃႈ လႆႈမဵတ်ႉတႃႇႁႂ်ႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈဢဝ်မွၵ်ႇမႆႉ တီႈၸဝ်ႈႁဝ်းလူင်းသိမ်ႇၼႂ်းဝႃႇ 3 လိူၼ် ဢဝ်မႃးႁဵတ်းပဵၼ်မုၼ်ၽွင် ၼွၵ်ႈလေႃးယူႇၼႂ်းလႅမ်ႈတဵၼ်းႁွမ် ၸဝ်ႈၶုၼ်သိၵျႃးၼႆလႄႈ တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဝႆႈၽြႃးၵူႈၶမ်ႈၵူႈၼႂ် ႁႂ်ႈလႆႈတႆႈတႃႇသေ တႆႈတီႈၸဝ်ႈဝၢၼ်ႈၸဝ်ႈမိူင်း မိူဝ်ႈႁဝ်းတၢင်ႇသွမ်းတေႃႇၸဝ်ႈတီႈ ဝႆႈၸဝ်ႈတီႈၵူႈမိူဝ်ႈၵူႈဝၼ်း လႆႈဝႆႈမိူဝ်ႈႁဝ်းၶႃႈၵႃႉၶၢႆၶူဝ်းၵုၼ်ႇ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးၶႃႈ လွင်ႈၽုၵ်ႇသွမ်ႈၶႃႈလူး။ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ် လႆႈလီၼႃႇၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃး 16 လႅမ်ႈဢေႃႈ။ ပဵၼ်ဝၼ်းလီတႃႇတိၵ်းထိၶႃႈ တေၸႃႉႁဵတ်းႁႆႈႁဵတ်းသူၼ် လႆႈလီၼႃႇၶႃႈ။ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆႈပေႃးဢၢပ်ႇလိူၼ်လုၵ်ႈဢွၼ်ႇၵေႃႈ လႆႈလီ ၼႂ်းဝၼ်းမိူဝ်ႈၼႆႉၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပႃးသၢႆၶူၼ်ႁူဝ် လႆႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လႆႈလီၶႃႈ။ ပၢႆပေႃးၸူမ်းသိူဝ်းၸွမ်းဢေႃႈ ၸိူဝ်းၸႃႉလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ႇငိုၼ်း လႆႈသိုဝ်ႉသႅင်သိုဝ်ႉၶမ်းၵၼ် လႆႈသိုဝ်ႉၶၢႆတီႈလိၼ်တီႈႁိူၼ်းတီႈယေးၵၼ်။ မွင်ၵေႃႉၵေႃႈ လႆႈလူတ်ႉလႃးၵႃးၶီႇ မွင်ၵေႃႉၵေႃႈ လႆႈသွင်မၢၵ်ႇ မွင်ၵေႃႉၵေႃႈ လႆႈသီႇမၢၵ်ႇ မွင်ၵေႃႉ လႆႈလမ်းတီႈသွင် ဢဝ်ပေႃႈၸေးလေး ၽူဝ်လမ်းမေးလမ်း ဢဝ်ပေႃႈၸေးလေး ႁဝ်းၶႃႈၵႃႉၶၢႆၶႃႈ ၸူမ်းၸွမ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၶိုၼ်ႈယႂ်ႇမၢၵ်ႈမီး ႁႂ်ႈမၼ်ႈၵိုမ်းၵႂႃႇ ဝၼ်းတၢင်းမိူဝ်းၼႃႈ ဝၼ်းၸၼေႇ ဝၼ်းသဝ် ပဵၼ်ဝၼ်းမၼ်ႈဝၼ်းၵိုမ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်း ပွၵ်ႈၵႃႇထႃႇ သၢင်ႈၸႂ်ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၸွင်ႇၵေႃႈလႆႈၽိတ်ႈပၢင်းၵႂႃႇဝႆႉပၼ်တီႈၵျွင်း။ ပေႃးပဵၼ်တီႈၵျွင်းၼႆႉ မီးတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ ဢမ်ႇၸႂ်ႈတီႈၵျွင်း ပဵၼ်တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ ပဵၼ်တီႈပွင်းလေႃးၶွင်သိုၵ်းပိုၼ်း တႄႇငဝ်ႈဝဵင်းၵဵင်းမႆႇ ၼၼ်ႉပိူၼ်ႈထိုင်ႁွင်ႉဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်။ တႄႇငဝ်ႈၵေႃႇတင်ႈပူၵ်းတင်ႈဝဵင်းၵဵင်းမႆႇတႄႉတႄႉ ယူႇတီႈဝဵင်းၵုမ်ၵၢမ်ၼႆႉ ယူႇႁိမ်းၽင်ႇမႄႈၼမ်ႉပိงၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼမ်ႉလုမ်ႈၼမ်ႉၼွင်းၼႆလႄႈ ပိူၼ်ႈႁႂ်ႈၶၢႆႉဢဝ် ၸိူဝ်ႉၸၢတ်ႈတႃႇပုၼ်ႇပုၼ်ႈၽွၼ်းၼႃႈတီႈ တီႈပိူၼ်ႈတေၶိုင်ပွင် ဢုပ်ႉပိူင်ႇ ၸႄႈတွၼ်ႈၵဵင်းမႆႇၼႆႉ ပိူၼ်ႈၵေႃႈသုတ်ႉၶၢႆႉမႃးယူႇၼႂ်းၶူးမိူင်းၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈ။ ၵူႈတီႈတီႈ ပိူၼ်ႈၵေႃႈသုတ်ႉၶၢႆႉၶိုၼ်ႈမႃး ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉ ပဵၼ်တီႈဢၵျူဝ်းယႃႉၼေႃႈ တီႈပိူၼ်ႈမီးလေႃႉမႃႉ တီႈပိူၼ်ႈမီးယထႃး ၵႃးပဵၼ်ယထႃးပဵၼ်တွႆႇၼၼ်ႉၶႃႈ တီႈမီးငဝ်ႈမႆႉၺွင်ႇၼမ်ၼမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ မီးတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်းၶႃႈၼေႃႈ တၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းၶိုၼ်ႈၵႂႃႇတၢင်းဝဵင်းၶုၼ်ယူမ်းၼႆၵေႃႈ မႃးပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇလႆႈၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃးတူင်ႇဝဵင်း ဝိတ်ႉၸေႇဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်မၢၵ်ႇၼပ်ႉ 16 ၸၢတ်ႈလွတ်ႈ ပဵၼ်ၶွင်သုင်းသွင်ႇ ပဵၼ်ၶွင်ၼပ်ႉယမ်ၵူဝ်းၵွႆႇ ၶွင်မီးၵႃႇထႃႇ ၶွင်မီးဢၸရိယႃႇ ၶိုင်ပွင်ၸုၵ်းမုၼ်း ပဝ်ႇၶႃႇထႃႇ သၢင်ႈၸႂ်ပၼ် ၼႂ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸွင်ႇၵွႆႈ ၽိတ်ႈပၢင်းၵႂႃႇဝႆႉပၼ် ႁႂ်ႈပုၵ်ႈၸေႃႇၵူဝ်းၵွႆႇ။ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မႄႈလိမ်းမႄႈတႅင် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် တီႈႁိူၼ်းပေႃႈလဵင်ႉတွင်ႇ ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၵႂႃႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ဢမ်ႇၸႂ်ႈလႃးလႃး။ ႁဝ်းမီးတၢင်းသတ်ႉထႃႇ ႁဝ်းမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မိူဝ်ႈလႂ်ၵေႃႈယဝ်ႉၶႃႈ။ ၶႅၼ်းတေႃႈ ႁဝ်းၶႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း မႃးပုၵ်ႈၸေႃႇၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁဝ်းတေလႆႈၵီႈလိတ်ႈၵႄႈၶႆ မူၼ်ႉမႄးတၢင်းပဵၼ်ယူႇႁဝ်း။ ဢၼ်လႂ်ႁဝ်းဢမ်ႇပႆႇတဵမ်ထူၼ်ႈၸႄႉၸုင် တၢင်းယူႇလီၼႄႇ တၢင်းမၢၵ်ႈမီးၼႄႇ တၢင်းယူႇတၢင်းပႆ တၢင်းၼုင်ႈတၢင်းဝႆ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ၶေႃႈယွၼ်းသိုတ်းတွင်းတိူင်ႇ တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းမၢႆမီႈဝၢၼ်ႈမိူင်း တေဢမ်ႇၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃးႁဝ်းၶႃႈ ၼင်ႇႁိုဝ်တေမူတ်းတေသႂ်ၸႂ် ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈထွင်ႇပိူင်းပၼ် ၵႂၢမ်းၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေလႆႈတႅမ်ႈသႂ်ႇတီႈလႅမ်တဵၼ်းသေလႄႈ ၵူဝ်းၵွႆႇၽႆးၸပ်းတဵၼ်းတႆႈ ႁဝ်းၶႃႈတၵ်းတေလႆႈၶႃႈ။ မိူၼ်ၼင်ႇပၢတ်ႈၼႆႉ ဢူဝ်ႈ မိူဝ်ႈၼႆႉဝၼ်းၸၼေႇဝၼ်းသဝ်ၼေႃႈ ႁဝ်းဢမ်ႇပေႃးယူႇလီၼေႃႈ ဢူဝ်ႈ တေသုတ်းတွင်းႁႃတၢင်းယူႇလီၼေႃႈ ၼင်ႇႁိုဝ်ယေႃးၵႃႇတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေမႃးၸွႆႈ ၸွႆႈႁႂ်ႈႁဝ်းၶႃႈလႆႈၶွႆႈႁူပ်ႉထူပ်းထိုင်ၺႃး ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တီႈမၼ်းၼမ်လိူင်ႇ ၶေႃႈယွၼ်းသုတ်းတွင်းတိူင်ႇ ႁဝ်းၶႃႈလႆႈႁူပ်ႉထူပ်းထိုင်ၺႃး တၢင်းၵျူဝ်းၸႃးႁဵတ်းမႃးႁႃလႆႈယဝ်ႉ ဢမ်ႇမီးၽႂ်မႃးၸွမ်း ၶႂ်ႈႁုပ်ႈသိမ်းဢဝ်ၶိုၼ်း။ ဢူဝ်ႈ ပၢၼ်ပဵၼ်ၵူၼ်း ႁဝ်းတိုၼ်းတေလႆႈၸႂ်ႉ ႁဝ်းတိုၼ်းတေလႆႈၸၢမ်း ႁဝ်းတိုၼ်းတေလႆႈႁပ်ႉၶၢမ်ႇဢဝ်ၽွၼ်းလီ ဢမ်ႇဝႃႈပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼေႃႈ ၵႂႃႇပုၵ်ႈၸေႃႇၵူဝ်းၵွႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈၼေႃႈ။ တီႈႁိူၼ်းပေႃႈလဵင်ႉတွင်ႇ ဝၢၼ်ႈၵျေႃႇလႄး တဵၼ်းႁွမ်ၸဝ်ႈၶုၼ်သိၵျႃး မိူဝ်းထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇသွင် ပွၵ်ႉသွင်သႂ်ႇသွင် တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆးၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး မီးတီႈၼၼ်ႈတီႈလဵဝ်ၶႃႈ။ တၢင်းမိူင်းပၢဝ်ႉၵေႃႈ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 10 လွင်ႈၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ မီးဝၼ်းၸၼေႇၼေႃႈ မိူဝ်ႈၼႆႉၶႃႈ။ ဝၼ်းၸၼေႇ ဝၼ်းသဝ် တီႈ 21 လိူၼ် 10 လွင်ႈ 4 ၶမ်ႈ၊ ဝၼ်းတၼင်းလႃႇ ဝၼ်းၸၼ် တီႈ 23 လိူၼ် 10 လွင်ႈ 6 ၶမ်ႈ၊ 6 ၶမ်ႈ ၶီႇႁိူဝ်ႈၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉၶႃႈဢေႃႈ။ ဝၼ်းဢင်းၵႃႇ ဝၼ်းၵၢၼ်း တီႈ 24 လိူၼ် 10 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ၵျႃႇသပတေး ဝၼ်းၽတ်း တီႈ 26 လိူၼ် 10 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် တီႈ 28 လိူၼ် 10 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ယဝ်ႉၵေႃႈ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ယဝ်ႉၵေႃႈ လိူၼ် 10 ၼၼ်ႉ တေၵႂႃႇလပ်း ၼႂ်းဝၼ်းပုတ်ႉထႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 10 လွင်ႈ 15 ၶမ်ႈ ပဵၼ်လိူၼ် 10 လပ်း ပဵၼ်ၼင်ႇၼႆၶႃႈၼေႃႈ။ ၸိူဝ်းၸႃႉတေတႆႈ မီးလွင်ႈၶေႉလွင်ႈၶဵင်ႇ မီးလွင်ႈဢွၵ်ႇတႃးပႆတၢင်းၵႆ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸႃႉၸိူဝ်းၼႆႉ ပၢၵ်ႇတၢင်းမၢၵ်ႈမီး ၸီးပွႃးယေး ၸႃႉၸိူဝ်းၼႆႉ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ ၵႂႃႇတၢင်းလႂ်ၵေႃႈ ပေႃးဢမ်ႇလႆႈ ၵႂႃႇတၢင်းၼၼ်ႉတၢင်းၼႆႉ ၵမ်းမၢၵ်ႇႁူၺွပ်း ဢဝ်ၺွပ်းထႅင်ႈဝႃႈ ၵမ်းလႆႈသဵင်ႈငိုၼ်းထႅင်ႈဝႃႈ သွၵ်ႈထႅင်ႈဝႃႈ ၸႃႉၸိူဝ်းၼႆႉ တႆႈလႆႈၶႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 23၊ ဢင်းၵႃႇ တီႈ 24၊ ၵျႃႇသပတေး ဝၼ်းၽတ်း တီႈ 26၊ ၸၼေႇ ဝၼ်းသဝ် တီႈ 28၊ တၼင်းလႃႇ ဝၼ်းၸၼ် တီႈ 30 ၼႆၶႃႈ။ တႃႇဝုၼ်ႇပုၼ်ႈၽွၼ်း ၽႂ်ၸပ်းတဵၼ်းတႆႈလႆႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ သုၼ်ႇလၢပ်ႈၸူၵ်ႈလၢပ်ႈ တၼင်းလႃႇ ဝၼ်းၸၼ် တီႈ 30 လိူၼ် 10 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင်လၵ်းတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး ၼွင်ႉႁွမ်မႄႈထဝ်ႈၵီႇ ယူႇတီႈၼၼ်ႈ မိူဝ်းပူႇၸေႃႇလႆႈတီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး လႄႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပူႇၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ၶႃႈဢေႃႈၼေႃႈ ပူႇၸေႃႇၵူဝ်းၵႆႇလႆႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး ပူႇၸေႃႇလႆႈတီႈၼၼ်ႈၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ၵမ်းတေမႃးသိုပ်ႇၽၢတ်ႇႁေႃးၼႄထႅင်ႈၶႃႈ။ လဝ်ႈမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းၶွင်ၼၢင်းမျႃႉဢူးၼေႃႈ ပီႈၼွင်ႉႁဝ်းၶႃႈ ထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မျႃႉဢူးသႃႇ ႁၵ်ႉဢမ်ႇထုၵ်ႇ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ ယွၼ်းသပ်းလႅင်းၼႄပၼ် ၸိူဝ်ႉၸႃႉလႆႈတွင်ႈထၢမ် ၸိူဝ်ႉၸႃႉၺႃးၽေးၼမ်ႉၼေႃႈ ၽေးလုၵ်ႈၽေးၼွင်ႉ ၸႃႉၸိူဝ်းၼႆႉၶႃႈ။ ပေႃးၸေးလေး တေလႆႈသုတ်ႉ တေလႆႈထွၼ် ထႅင်ႈပွၵ်ႈၼိုင်ႈၶႃႈၼႄႇ ၸႂ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸႃႉႁိူၼ်းယေး ဢုၵ်ႉၸႃႇပိၵ်ႉၸေး ၺႃးၼမ်ႉလုမ်ႈၼမ်ႉၼွင်းၵၼ် ၸိူဝ်ႉၸႃႉဢမ်ႇလႆႈပိၼ်ႈလႆႈပၢင်း ၸိူဝ်ႉၸႃႉၺႃးၶီႈၵူမ်ႈၶီႈမႃႇ လႆၶဝ်ႈမႃးထိုင်ၼႂ်းႁိူၼ်းၼႂ်းယေး ၼမ်ႉၼႂ်းႁူၺ်ႈၼႂ်းလွႆ ၸႃႉၸိူဝ်းၼႆႉၼေႃႈ ၶတ်းၸႂ်ၶတ်းသီၽဵဝ်ႈလၢင်ႉ ႁႂ်ႈမၼ်းမူတ်းသႂ်သေလႄႈ ပုၼ်ႉၼေႃႈ လိူၼ် 12 ၼေႃႈ မိူဝ်ႈလဵဝ်ၵေႃႈ လၢတ်ႈၸဝ်ႈတီႈဝႆႉဢွၼ်တၢင်းၵွၼ်ႇၼေႃႈ။ ပေႃးလိူၼ် 12 ၸင်ႇၵွႆႈသုတ်ႉ ၸင်ႇၵွႆႈထွၼ် ၸင်ႇၵွႆႈတႄႇၶိုၼ်ႈႁိူၼ်းမႂ်ႇၵၼ်ထႅင်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ လွင်ႈၼမ်ႉလွင်ႈၽူၼ် ပႆႇႁိူတ်ႇပႆႇႁႅင်ႈၶႃႈ။ ၼႂ်းလိူၼ်ႁူၺ်ႇတီႈ 10 လႄႈ 11 ၼႆႉၵေႃႈ တိုၵ်ႉမီးထႅင်ႈတင်းၼမ်ယူႇ။ ပေႃးၸိူင်ႉၼင်ႇၼၼ်ၵေႃႈ သတိၵၼ်ၶႃႈ။ ဢၼ်လႂ်ဢုၵ်ႉၸႃႇပိၵ်ႉၸေး တီႈဢယေးယႂ်ႇၵေႃႈ ယႃႇပေၵိုင်ႉၵၢင်ႉဢဝ်လူင်းတီႈတႅမ်ႇ ပီႈၼွင်ႉႁဝ်းၶႃႈၼေႃႈ။ ၽၢၵ်ႇဝႆႉၸွမ်းႁိူၼ်းပီႈႁိူၼ်းၼွင်ႉဝႆႉၵွၼ်ႇ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ယွၼ်းသပ်းလႅင်းၼႄပၼ်ၼင်ႇၼႆ။ ပေႃးလိူၼ် 12 တေႁဵတ်းလႆႈဝၼ်းလႂ် တေမႃးသပ်းလႅင်းၼႄပၼ်မိူဝ်းၼႃႈ ပီႈၼွင်ႉႁဝ်းၶႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇ သမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄ မႄႈၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆး ထႅင်ႈတီႈၼိုင်ႈ တၢင်းဝဵင်းၶျႆးၼေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ပေႃးၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆး ယႂ်ႇၵႂၢင်ႈ ယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် သဵၼ်ႈတၢင်းလဵပ်ႈ တၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေလူင်းၼႃႈၵၢၼ်မႂ်ႇလႆႈ တၼင်းလႃႇ ဝၼ်းၸၼ် တီႈ 23 ဢင်ႇၵႃႇ တီႈ 24 ၵျႃႇသပတေး ဝၼ်းၽတ်း တီႈ 26 ၸၼေႇ ဝၼ်းသဝ် တီႈ 28 တၼင်းလႃႇ ဝၼ်းၸၼ် တီႈ 30 တႃႇဝုၼ်ႇပုၼ်ႈၽွၼ်း လူင်းၼႃႈၵၢၼ်မႂ်ႇၼေႃႈ။ ၶၢႆႉတီႈယူႇတီႈၵိၼ် တႃႇတီႈတေသုတ်းႁႃၵၼ် ပေႃႈမႄႈလုၵ်ႈၵၼ် ပီႈၼွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတီႇၵႃႇ တႆးၵေႃႉတႆးသေႇ ၸႃႉၸိူဝ်းၼႆႉ။ တၼင်းလႃႇ ဝၼ်းၸၼ် တီႈ 23 ၼၼ်ႉ ပဵၼ်ဝၼ်းၽီၵိၼ်ၵူၼ်း လွင်ႈၵူၼ်း လီငိူင်ႉဝႄႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈပိူၼ်ႈၼႄႇ တေမႃးယူႇၵိၼ်ၸွမ်းၵၼ် ၶၢႆႉမႃးယူႇၼႃႈၵၢၼ် လဵဝ်ႁိူၼ်းလဵဝ်ဝဵင်း လဵဝ်ဝၢၼ်ႈလဵဝ်ၵၼ်ၼႄႇ ဢမ်ႇလီႁဵတ်းၼေႃႈ ၽီၵိၼ်ၵူၼ်းၶႃႈ။ တၼင်းလႃႇ ဝၼ်းၸၼ် တီႈ 23 ၼၼ်ႉၼေႃႈ။ ၶၢႆႉတီႈယူႇတီႈၵိၼ်လႆႈ ဢင်ႇၵႃႇ တီႈ 24 ၵျႃႇသပတေး ဝၼ်းၽတ်း တီႈ 26 ၸၼေႇ ဝၼ်းသဝ် တီႈ 28 တၼင်းလႃႇ ဝၼ်းၸၼ် တီႈ 30 ဢၼ်ၼႆႉ ၽွင်းယၢမ်းလိူၼ် 10 လွင်ႈၼႆႉ ၸမ်ၸမ်ၼႆႉ ပီႈၼွင်ႉႁဝ်းၶႃႈ လိူၼ် 10 တေၵႂႃႇလပ်းပုၵ်ႉတႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈဢၼ်ၼႆႉၶႃႈ သႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆၼေႃႈ မႃးၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၼႃႈၵဵတ်ႉၵႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ။ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ။ တွင်ႈထၢမ်ႁႃတီႈ ဢၼ်ၼႆႉ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ဢဝ်ၼေႃႈ။ ဢမ်ႇၼၼ် တေၵႂႃႇတီႈသႅင်ႇၵႃႇၽီႇၸၢင်ႉထႆးၵေႃႈ မီးတီႈၼၼ်ႈၶႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းၼႂ်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ ပီႈၼွင်ႉႁဝ်းၶႃႈ။ ၼၢမ်းၵၢမ်ႇ ၸတႃႇ ဝႃႇသၼႃႇ ၵူၼ်းၸၼေႇ ဝၼ်းသဝ် ၼႂ်းၽွင်းယၢမ်းပီၵေႃးၸႃႇ 1386 ၶုၼႆႉၵေႃႈ ဢူၼ်းပိူဝ်ႉမိူၼ်ၼင်ႇၵၼ် ႁူမ်ႈလူၺ်ႈၵူၼ်းဝၼ်းဢၢင်ႇၵႃႇ ယႃႇပေလႆႈထၢင်ႇလဵၵ်ႉထိမ်လူင် ၵဵဝ်ႇလူၺ်ႈလွင်ႈၽေးၵိုင်ႉၵၢင်ႉ ၽေးၶိူင်ႈၸၢၵ်ႈ ၽေးၵႂႃႇၽေးပႆ ၵၢင်ၶမ်ႈၵၢင်ၶိုၼ်း ၸႃႉၸိူဝ်းၼႆႉ မီးတၢင်းၽင်သတိပႃး ၸိူင်ႉၼင်ႇႁိုဝ်ၵေႃႈယဝ်ႉ ထိုင်လိူၼ်လပ်းမႃးၵေႃႈ ႁႂ်ႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵျူဝ်းၵျူဝ်းပိူဝ်ႉပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းဝၼ်းၸၼေႇ ဝၼ်းသဝ် တႃႇတီႈတေ ၵူၺ်းၼႃႇဝႃႈ ၵၢမ်ႇၸတႃႇ ဝႃႇသၼႃႇ ၵူၼ်းဝၼ်းၸၼေႇ ဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇသီႇႁိူၼ်းသီႇယေး ဝႃႈတေၸႃႉ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်းပိတ်ႉၸေး ၸႃႉၸိူဝ်းၼႆႉတႄႉ ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်ႇ။ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇႁဝ်း တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႉသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းတွင်ႉ တေႁွမ်ပွင်ၼမ်လိူင်ႇၶိုၼ်ႈၵႂႃႇၼႃႈ လႄႇၵၼ်သုင်ႉသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ။ ဢမ်ႇသိုင်ႇၵိၼ်သိမ်းၵိၼ်တေႃႇၵၼ် မဵတ်ႉတႃႇၽႄပၼ်ၵၼ် ၵိၼ်ၵၼ်ၼုင်ႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်သုင်ႉသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇ ဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တၼင်းလႃႇ ဝၼ်းၸၼ် တီႈ 30 10 လွင် 13 ၶမ်ႈ ယဝ်ႉၵေႃႈ တႆႈပႅတ်ႈၵၼ် ဝၼ်းပုတ်ႉတႁူး ဝၼ်းပုတ်ႉ တီႈ 2 လိူၼ် 10 လပ်း ယႃႇပေလႆႈၵၢတ်ႇလႆႈၵျႃႉၶႃႈ။ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၼေႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉ တီႈ 22 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင် 5 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်းတၢင်းၼႂ်းသုတ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းလီ ၵူၺ်းၼႃႇၵေႃႈ ဢမ်ႇၸႂ်ႈဝၼ်းပႅတ်ႈ လီတၢၼ်ႇတီႈႁဝ်းတေႁဵတ်းႁႅၵ်ႈလႆႈၵေႃႈမီးယူႇၼေႃႈ။ ၵူၺ်းၼႃႇ ဢမ်ႇၸႂ်ႈဝၼ်းပႅတ်ႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတီႈၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတီႈၸႃႉတႅပ်းမႆႉ သိုဝ်ႉမႆႉ မႆႉတူင် မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ မႆႉႁူဝ်ႉ မႆႉႁိူၼ်း ဢမ်ႇလီႁဵတ်းၶႃႈၼေႃႈ။ မိူဝ်ႈၽုၵ်ႈ လီငိူင်ႉဝႄႈ ၽီၵိၼ်မႃႉ မိူဝ်ႈၽုၵ်ႈ ဢမ်ႇလီတီႈၸႃႉသိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပၢႆဢမ်ႇပေႃးမိူဝ်ႈၽုၵ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင်ၶႃႈ။ သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ပိူၼ်ႈတေဢဵၵ်ႇသႂ်ႇႁဝ်း ပိူၼ်ႈတေႁိုတ်ႉသႂ်ႇႁဝ်း ပိူၼ်ႈတေဢမ်ႇမဵတ်ႉတႃႇၸွႆႈထႅမ်တေႃႇႁဝ်း လွင်ႈလႆႈလီငိူင်ႉဝႄႈပႃးလႄႈ ယုၵ်ႉၶီႈတူၵ်းသႂ်ႇၼင်ပၢတ်ႇသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉ ဢမ်ႇလီၶၢႆႉပႃး ၸႃႉၸိူဝ်းၼႆႉ လီငိူင်ႉဝႄႈ တၢၼ်းတၢၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ပၢတ်ႇသၢမ် ၸိုဝ်ႈမႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ႇ ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၽၵ်းမီႈၽၵ်းႁေႃ လႆႈဢေႃႈ။ လွင်ႈၼႆႉတႄႉ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ ပဵၼ်ဝၼ်းတဵမ်ဝၼ်းလူၼ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ တႃႇတီႈတေသိုဝ်ႉ သတ်းလဵင်ႉငိူင်ႉဝႄႈၵေႃႈမႃးမဵဝ်းလဵဝ် ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉဢဵၼ်ဢၢၼ်း တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉတႄႉ ယွၼ်းဢဝ်ၽႆးၸပ်းတဵၼ်းတႆး ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 23 ၵေႃႈလႆႈ ဢင်းၵၢၼ်းထီႉ 24 ၵေႃႈလီ။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းထီႉ 26 ၸၼေႇ ဝၼ်းသဝ်ထီႉ 28 တၼင်းလႃး ဝၼ်းၸၼ်ထီႉ 3 ၸိူင်ႉၼင်ႇႁိုဝ်ၵေႃႈယဝ်ႉ လုၵ်ႈလၢင်းလုၵ်ႈလၢၼ်တူဝ်ႁဝ်း လီၵၢတ်ႈလီၵျႃႉၵေႃႈ လိူၼ် 10 လပ်း ပွၵ်ႈတႃႇႁူဝ် ဝၼ်းပုတ်ႉထီႉ 2 တႃႇတီႈတေလႆႈတႆႈပႅတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၶႃႈ မႃးပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ မႃးတီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းတႆး မိူင်းၶႄႇ ပူႇၸေႃႇတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ် ၵဵင်းတွင်း ၵႃလိ ၵူၼ်းႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ တီႈပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈလႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် ၽွၼ်းလီၵၢၼ်လီ ၵွင်မူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း တဵမ်ထူၼ်ႈၸေႇၸုင်ႇ တၢင်းၵိၼ်တၢင်းၼုင်ႈ တၢင်းဝႆႈတၢင်းၵႂႃႇတၢင်းပႆ တၢင်းႁဵတ်းတၢင်းသၢင်ႈ ပွင်ၼႃႈႁိူၼ်းတႃယေး ၸီးပွႃးယေး လီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇၵေႃႈ ႁႂ်ႈမၼ်ႈၵိုမ်း ယႃႇပေလႆႈလိုမ်းၵုင်ႇၵူၼ်း မုၼ်ငဝ်း ၽြႃးတြႃးသင်ႇၶႃႇ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ႈဝႆႈ ႁႂ်ႈမီးၽွင်းယၢမ်းလႆႈ တွပ်ႇတႅၼ်းၵုင်ႇၵူၼ်း မုၼ်ငဝ်း ပေႃႈမႄႈၸဝ်ႈၵျေးၸူးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။